မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းတၢင်းပဵၼ်ၵၢပ်ႈၶူဝ်ႇဝိတ်ႉပႆႇႁၢႆ ၵၢၼ်မိူင်းမႃးသုၵ်ႉယုင်ႈထႅင်ႈၼႆႉ ၵူၼ်းႁဵတ်းၶဝ်ႈပုၵ်းၶၢႆၶဝ်ၵေႃႈ လႆႈထူပ်းတၢင်းယၢပ်ႇၶိုတ်းလိူဝ်ၵဝ်ႇ။ ဢေႃႈ ပီၵၢႆတႄႉ လႆႈဝႃႈတုမ်ႉတိူဝ်ႉယူႇၶႃႈ၊ ဢမ်ႇပေႃးလႆႈၶၢႆပဵင်းပီၼႆႉၶႃႈ ပီၵၢႆၼႆႉၶႃႈၼႃႇ။ ပေႃးဝႃႈမႃးႁဵတ်းယဝ်ႉၼႆၵေႃႈ ဝၼ်းသွင်ဝၼ်းၼႆၵေႃႈ ၶၢႆၵၼ်ၼႆၵေႃႈ ပႆႇသဵင်ႈၶႃႈၼႃႇ။ ပီၵၢႆၼႆႉ ယွၼ်ႉဝႃႈပဵၼ်ၶူဝ်ႇဝိတ်ႉၵမ်းလဵဝ်ၼႆၵေႃႈ ပိူၼ်ႈပိၵ်ႉၼႆ ဢမ်ႇလႆႈၶၢႆၶႃႈ။ ႁဝ်းၶႃႈဢမ်ႇၸႂ်ႈဝႃႈ မိူဝ်းၶၢႆၼႂ်းၵၢတ်ႇၶႃႈလႄႈၼေႃႈ၊ ၶၢႆၵႃႈႁိူၼ်းၼႆႉၼႆတႄႉၵေႃႈ မၼ်းဢမ်ႇပေႃးၶၢႆလႆႈ။ ပီၼႆႉတႄႉၵေႃႈ ပီႈၼွင်ႉၵေႃႈႁူႉၼမ်ႁေ ယေႃးၵႃႇၵေႃႈ သႃႇမႃးဢိတ်းၼႆၵေႃႈ လႆႈၶၢႆၵၼ်ၼမ်ဢေႃႈၶႃႈ ပီၼႆႉတႄႉ။ ယၢမ်းလဵဝ် တၢင်းပဵၼ်ၶူဝ်ႇဝိတ်ႉ-19 လွင်ႈၽႄႈလၢမ်း လူတ်းယွမ်းမႃးသေတႃႉ ယွၼ်ႉသိုၵ်းယိုတ်းမိူင်းသေ ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈလႄႈ ၶၢၼ်ၵုၼ်ႇၶိုၼ်ႈ၊ ၵၢၼ်တိတ်းတေႃႇၵပ်းသၢၼ်ၵၼ်ၵေႃႈ ယၢပ်ႇၽိုတ်ႇမႃး၊ ၶိူင်ႈၸႂ်ႉၵမ်ႈၼမ် လႆႈၸႂ်ႉၾႆးၾႃႉလႄႈ ၾႆးၾႃႉၵေႃႈ ဢမ်ႇလႆႈမိူၼ်ၵူႈပွၵ်ႈၼႆႉ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇထႅင်ႈၼိုင်ႈတၢင်း။ ၵၢင်ၼႂ်ၼႆႉ ၾႆးၵေႃႈ မၼ်းမႃးမၢၼ်ႇၼႆၵေႃႈ မၢင်ပွၵ်ႈၵေႃႈ လုၵ်ႉမႃးၼႆ လႆႈႁဵတ်းတဵမ်ၸဝ်ႉၵေႃႈမီးၼေႃႈ။ ပေႃးဝႃႈပိူၼ်ႈၶႂ်ႈလႆႈၸဝ်ႉၸဝ်ႉၼႆၵေႃႈ ပေႃးဝႃႈၵၢင်ၼႂ် ပေႃးဝႃႈ 4 မူင်းၼႆၵေႃႈ လုၵ်ႉႁဵတ်းယဝ်ႉဢႃႈ။ ၸႂ်ႈ 4 မူင်းၼႆ 4 မူင်း 5 မူင်း 6 မူင်း 7 မူင်း ပေႃး 8 မူင်း 8 မူင်းၶႂၢႆး ၸိူဝ်းၼႆႉၵေႃႈ ၶႂ်ႈယဝ်ႉဢႃႈ။ ပေႃးဝႃႈႁူဝ်ၶမ်ႈၼႆ တႄႇမွၵ်ႈ 2 မူင်း ပေႃးဝႃႈ 2 မူင်း ႁဝ်းၶႃႈၼိုင်ႈၼႆ 2 မူင်း 3 မူင်း 4 မူင်းၼႆ ႁဝ်းၶႃႈတမ်ဢႃႈ။ မၢင်ပွၵ်ႈၵေႃႈ 7 မူင်းၼႆၵေႃႈယဝ်ႉၶႃႈ။ မၢင်ပွၵ်ႈၵေႃႈ ပေႃးဝႃႈမၼ်းမီးၼမ်လႄႈ ႁဝ်းၶႃႈလႆႈႁဵတ်းဢေႃးတႃႇၼမ် ပီႈၼွင်ႉသင်ႇၼမ်ၼႆၵေႃႈ မၢင်ပွၵ်ႈၵေႃႈ 8 မူင်းၶႂၢႆး 9 မူင်းၵေႃႈမီး။ မိူဝ်ႈၸႃႉၸႃႉတႄႉ ႁဝ်းၶႃႈ ၾႆးၵေႃႈဢမ်ႇၵွႆၼႆတႄႉ မၢင်ပွၵ်ႈ 11 မူင်းၵေႃႈ ပႆႇယဝ်ႉၶႃႈ။ တိုၵ်ႉလႆႈတၢမ်ယူႇၶႃႈ 11 မူင်း ၸိူဝ်းၼႆႉ ၶဝ်ထိုင်ၶႃႈ ၵၢင်ၶိုၼ်းၶႃႈၼႃႇ။ တႄႇလဵဝ်တႄႉၵေႃႈ ႁဝ်းၶႃႈႁဵတ်းၸွမ်းၵၢင်ဝၼ်း ၵၢင်ဝၼ်း။ ပေႃးဝႃႈႁဝ်းၶႃႈၼိုင်ႈယဝ်ႉၼႆၵေႃႈ ၵၢင်ဝၼ်း ပေႃး 1 မူင်း 2 မူင်း ႁဝ်းတေၸႂ်ႉႁဵတ်းၵၢၼ်ၼႆၵေႃႈ မၢင်ပွၵ်ႈ ပေႃး 7 မူင်း ၸိူဝ်းၼႆႉၵေႃႈ ယဝ်ႉမူတ်းယဝ်ႉၶႃႈ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ၼႆႉသေ ၵူၼ်းမိူင်းယၢပ်ႇၵိၼ်းၶၢၼ်ၸႂ်သေတႃႉ ၼင်ႇႁိုဝ်တေယူႇလွတ်ႈၵႂႃႇလႆႈ ဝၼ်းလႂ်ဝၼ်းၼၼ်ႉၵေႃႈ ၵူၼ်းမိူင်းၶဝ်တႄႉ လႆႈၶတ်းၸႂ်ႁႃလၢႆးတၢင်းၵူႈမဵဝ်းမဵဝ်းသေ တိုၵ်ႉႁႃႁဵတ်းသၢင်ႈယူႇၼႆၶႃႈ။ ႁမ်ႉ ၸႂ်ႈၼေႃႈ ႁမ်ႉၵမ်းလိုၼ်းမႃးၵေႃႈ ႁဝ်းၵေႃႈႁမ်ႉ ဢမ်ႇမီးဢၼ်ၼႆႉၼႆၵေႃႈ မိူၼ်ၸိူဝ်းသူၼ်ၼွင်ႉၵေႃႈ ႁမ်ႉမီးၼႆၵေႃႈ မီးမၢၵ်ႇမႆႉႁေ ၶၢႆမၢၵ်ႇမႆႉၵႂႃႇၸွမ်းၼႂ်းၵႄႈႁေ ဢၼ်ၼႂ်းသူၼ်ၵေႃႈ တေမီးမၢၵ်ႇၵႃႇႁေ မၢၵ်ႇမူၼ်ႇႁေ ဢဝ်မၢၵ်ႇမူၼ်ႇမႃးႁဵတ်းမၢၵ်ႇမူၼ်ႇယူႇႁေ ပေႃးဝႃႈပီႈၼွင်ႉၶႂ်ႈလႆႈၶဝ်ႈယႃႇၵူႉၼႆၵေႃႈ ႁဵတ်းၶဝ်ႈယႃႇၵူႉဝႃႈၼႆ ႁဵတ်းၼႆၶႃႈ။ ဢေႃႈ မၼ်းၵေႃႈဢမ်ႇလႆႈၶၢႆဢၼ်လဵဝ်ၼၼ်ႉၶႃႈၼႆၼေႃႈ၊ ႁဵတ်းၵႂႃႇမဵဝ်းဢိတ်းမဵဝ်းဢိတ်းၼႆၵေႃႈ မၼ်းၵေႃႈလႆႈၶၢႆၵႂႃႇၸိူင်ႉၼၼ်ၶႃႈ။ တႄႇပီ 2022 မႃးၼႆႉတႄႉ ၵူၼ်းမိူင်းၶဝ်မုင်ႈမွင်းႁႂ်ႈတၢင်းပဵၼ်ၸဵဝ်းၶႅၼ်း ဝၢၼ်ႈမိူင်းၸဵဝ်းလီၶိုၼ်းမိူၼ်ၵဝ်ႇလႄႈ ႁႂ်ႈႁႃၵိၼ်လဵင်ႉတွင်ႉငၢႆႈလူမ်ၸႂ်ၶိုၼ်းမိူၼ်ၵဝ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။